မီးတၢင်းဢၼ်ယွင်ႈယေႃး ၼႃႇမၸိုဝ်ႈသဵင် ပေႃႈၽြႃးပဵၼ်ၸဝ်ႈ ဢမ်ႇသုတ်းဢမ်ႇသဵင်ႈလႆႈတီႈၶႃႈ။ ပီႈၼွင်ႉၶဝ်ဢိူၺ်း မႂ်ႇသုင်ၶႃႈ။ 2023 တေပူၼ်ႉၵႂႃႇယဝ်ႉၶႃႈဢေႃႈ။ ၼႂ်း 2023 တၢင်းဢၼ်ႁဝ်းၶႃႈ မီးတၢင်းဢၼ်ယၢပ်ႇၽိုတ်ႇ တၢင်းဢၼ်ႁဝ်းၶႃႈ မီးတၢင်းဢၼ်ၶီၸႂ်မွင်ၸႂ် တၢင်းဢၼ်ႁဝ်းၶႃႈ လႆႈၶၢမ်ႇတၢင်းဢၼ်တုၵ်ႉၶသင်လႄႈ ယိင်ႈၶႄႇတေမီးၶႃႈ။ ဝေႇၵၼႃႇ ၵွပ်ႈပိူဝ်ႈၵျေးၸူးၽြႃးပဵၼ်ၸဝ်ႈလႄႈ ႁဝ်းၶႃႈတေလႆႈပူၼ်ႉၵႂႃႇယဝ်ႉၶႃႈဢေႃႈ။ ၼႂ်း 2023 ႁဝ်းၶႃႈလႆႈဢသၢၵ်ႈလိပ်းမႃး ႁဝ်းၶႃႈလႆႈပဵၼ်ၶႅၵ်ႇမၼ်းမႃး ၸူဝ်ႈၵႅပ်ႉၼိုင်ႈၵေႃႈ ႁဝ်းၶႃႈလူဝ်ႇတၢင်ႇၵျေးၸူးမၼ်းၶႃႈ။ တီႈၼႂ်း 2023 သူးၵျေးၸူးတၢင်းလီမင်ႇၵလႃႇ ဢၼ်မႃးၵႃႈတီႈပေႃႈၽြႃးပဵၼ်ၸဝ်ႈ ဢၼ်မႃးၵႃႈတီႈၸဝ်ႈယေႇသုၼၼ်ႉၵေႃႈ တင်းမီးယူႇ ၼိူဝ်ႁေႃႁိူၼ်းႁဝ်းၶႃႈယူႇၶႃႈဢေႃႈ ပီႈၼွင်ႉၶဝ်။ ႁဝ်းၶႃႈလူဝ်ႇလီတၢင်ႇၵျေးၸူး ၼႂ်း 2023 သေဢမ်ႇၵႃး ၼႂ်း 2024 ၵေႃႈ ပုၼ်ႈတႃႇဢသၢၵ်ႈတၢၼ်းႁဝ်းၶႃႈ တေယူႇလွတ်ႈလီလူင်းလီ တၢင်းဢၼႃႇယေႃးၵႃႇ ပုၼ်ႈတႃႇဢသၢၵ်ႈတၢၼ်းႁဝ်းၶႃႈ မုင်ႉႁေႃႁိူၼ်းႁဝ်းၶႃႈ တေပူၼ်ႉလွတ်ႈၽေးမႆႈ ၽေးၶီ ႁဝ်းၶႃႈလူဝ်ႇဢိင်ပိုင်ႈၽြႃးပဵၼ်ၸဝ်ႈၶႃႈဢေႃႈ။ တႃႇၵၢၼ်ငၢၼ်းမၼ်းၸဝ်ႈတေၶိုၼ်ႈယႂ်ႇမႃးၼၼ်ႉၵေႃႈ ဢဝ်ဢဵၼ်ႁႅင်းႁဝ်းၶႃႈႁဵတ်းဢမ်ႇလႆႈၶႃႈ။ လူဝ်ႇဢဝ်ဢဵၼ်ႁႅင်းဢၼ်မႂ်ႇၵႃႈတီႈၼႂ်းၽြႃးၸဝ်ႈယေႇသုသေလႄႈ သိုပ်ႇၵႂႃႇႁဵတ်းၵၢၼ်ငၢၼ်းပုၼ်ႈမၼ်းၸဝ်ႈ။ ၵႂၢမ်းႁူဝ်ၼႆႉ ပီယီႈမိူင်းယၢင်းႁဝ်းၶႃႈ တႅမ်ႈဝႆႉၶႃႈဢေႃႈ။ 2000 ပၢႆပီၼႆၶႃႈဢေႃႈ မိူဝ်ႈႁဝ်းၶႃႈဢတ်းဝႆႉၼႆႉ ဝေႇၵၼႃႇ ၶႃႈတေပျွင်းသႃႇတႃႇမၼ်း 2023 ပၢႆးပၢႆး 2023 ၼႆၶႃႈဢေႃႈ။ 2023 မူၺ်ႉယူႇၵႂႃႇၼႃႈ ၸူမ်းသိူဝ်းယႂ်ႇၼႃႇ လႆႈမႃးႁဵတ်းၶႅၵ်ႇတီႈမိူဝ်း သမ်ႉလႆႈယၢၼ်ၵၼ်ထႅင်ႈယဝ်ႉၼေႃႈ ပေႇမႃးၶေႃႈၶူမ် ပဵၼ်ႁိုဝ်ၵေႃႈ တၢင်းၵျေးၸူးမိူဝ်ႈယူႇမိူဝ်းယဝ်ႉၼႃႇ 2023 လႆႈယူႇလူၺ်ႈၸွမ်းၵၼ် ၸေႃႇၼႃႇၼေႃႈ ၵျေးၸူးၸဝ်ႈယႂ်ႇၼႃႇ မၼ်းတိူၼ်းဢမ်ႇၸၢင်ႈလိုမ်း ပေႃးလႆႈလွတ်ႈသေ ဢၼ်ၸဵပ်းမႆႈ ဢၼ်ၸၢမ်းတူၺ်းလႂ် ပဵၼ်တီႈဢၼ် တၢင်းၵျေးၸူးၸဝ်ႈယေႇသု ၼမ်ၼႃႇၼေႃႈ 2023 မိူဝ်းယဝ်ႉၼႃႇ 2023 ဢူၺ်း မိူဝ်းယဝ်ႉၼႃႇ လႆႈယူႇလူၺ်ႈၵၼ် ၵမ်းဝၼ်းၼိုင်ႈ ဢမ်ႇလိုမ်းလႆႈ ဢမ်ႇၸၢင်ႈလိုမ်း လႆႈထူပ်းႁၼ်ၵၼ်ယဝ်ႉၼေႃႈ 2023 ဢူၺ်း မိူဝ်းယဝ်ႉၼႃႇ ပၢႆးပၢႆး 2023 ယွင်ႈယေႃးၵျေးၸူးၸဝ်ႈယႂ်ႇၼႃႇဢေႃႈ။ တင်းပီၵေႃႈ ယေႇသုလုမ်းလႃးလႆႈပူၼ်ႉမႃး ၶတ်းၸႂ်ၵႂႃႇ ႁႂ်ႈၵၢၼ်ငၢၼ်းၸဝ်ႈ ႁႂ်ႈပေႃးၶိုၼ်ႈယႂ်ႇ ဢဝ်ဢဵၼ်ႁႅင်း တီႈမၼ်းၸဝ်ႈလႄႈ ၵႂႃႇမိူဝ်းတၢင်းၼႃႈ 2024 မိူဝ်းယဝ်ႉၼႃႈ 2023 ဢူၺ်း မိူဝ်းယဝ်ႉၼႃႈ လႆႈယူႇလူၺ်ႈၵၼ် ၵမ်းဢွၼ်ႇၼိုင်ႈ ဢမ်ႇလိုမ်းလႆႈ ဢမ်ႇၸၢင်ႈလိုမ်း လႆႈထူပ်းႁၼ်ၵၼ်ယဝ်ႉၼေႃႈ 2023 ဢူၺ်း မိူဝ်းယဝ်ႉၼႃႈ ပၢႆးပၢႆး 2023 လႆႈယူႇလူၺ်ႈၸွမ်းၵၼ် ၸေႃႇၼႃႇၼေႃႈ ၵျေးၸူးၸဝ်ႈယႂ်ႇၼႃႇ မၼ်းတိူင်း ဢမ်ႇၸၢင်ႈလိုမ်း ပေႃးလႆႈလွတ်ႈသေ ဢၼ်ၸဵပ်းမႆႈ ဢၼ်ၸၢမ်းတူၺ်းလႆႈ ပဵၼ်တီႈဢၼ် တၢင်းၵျေးၸူးၸဝ်ႈယေႇသု ၼမ်ၼႃႇၼေႃႈ 2023 ယွင်ႈယေႃးၵျေးၸူးၸဝ်ႈယႂ်ႇၼႃႇဢေႃႈ။ ပီၵေႃႈ ယေႇသုလုမ်းလႃး လႆႈပူၼ်ႉမႃး ၶတ်းၸႂ်ၵႂႃႇပုၼ်ႈၵၢၼ်ငၢၼ်းၸဝ်ႈ ႁႂ်ႈပေႃးၶိုၼ်ႈယႂ်ႇ ဢဝ်ဢဵၼ်ႁႅင်း တီႈမၼ်းၸဝ်ႈလႄႈ ၵႂႃႇမိူဝ်းတၢင်းၼႃႈၼေႃႈ။ 2024 မိူဝ်းယဝ်ႉၼႃႇ၊ 2023 ဝႆႉ မိူဝ်းယဝ်ႉၼႃႇ။ လႆႈယူႇလူၺ်ႈၵၼ် ၵမ်းဢွၼ်ႇၼိုင်ႈ ဢမ်ႇလိုမ်းလၢႆ ဢမ်ႇၸၢင်ႈလိုမ်း လႆႈထူပ်းႁၼ်ၵၼ်ယဝ်ႉၼေႃႈ။ 2023 ဝႆႉ မိူဝ်းယဝ်ႉၼႃႇ။ ပၢႆးပၢႆး 2023။ ႁဝ်းၶႃႈလႆႈမႃးႁဵတ်းၶႅၵ်ႇ မၼ်းၸူဝ်ႈမၼ်းၵႅပ်ႉဢွၼ်ႇၵမ်းၼိုင်ႈသေတႃႉၵေႃႈ ႁဝ်းၶႃႈထုၵ်ႇလီမီးတၢင်းဢၼ်တၢင်ႇၵျေးၸူး ၼႂ်း 2023 ဢၼ်ႁဝ်းၶႃႈလႆႈယဵပ်ႇယမ်ၼႆႉၶႃႈဢေႃႈ။ ႁဝ်းၶႃႈဢဝ်ဢဵၼ်ႁႅင်းတီႈၽြႃးပဵၼ်ၸဝ်ႈသေလႄႈ ႁဝ်းၶႃႈသိုပ်ႇသေ ႁဝ်းၶႃႈႁွတ်ႈၽႅဝ်ၵႂႃႇတီႈၼႂ်း 2024 ႁႂ်ႈၽြႃးပဵၼ်ၸဝ်ႈမီးယူႇလူၺ်ႈၵၼ်ၼႃႇ ႁဝ်းၶႃႈတႃႇသေႇဢမ်ႇထၢတ်ႇသေၵမ်း။ ၵွပ်ႈပိူဝ်ႈၼၼ်လႄႈ တၢင်ႇၵျေးၸူးပီႈၼွင်ႉႁဝ်းၶႃႈ ၵေႃႉလႆႈငိၼ်းထွမ်ႇၵူႈၵူၼ်း ႁႂ်ႈၽြႃးပဵၼ်ၸဝ်ႈပၼ်တၢင်းၼိမ်တၢင်းလီ တႃႇသေႇဢမ်ႇထၢတ်ႇသေၵမ်းလူၺ်ႈ။ ဢႃႇမဵၼ်ၶႃႈ။